မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၼႆၶႃႈၼႃႇ။ ၵူၺ်းၵႃႈဝႃႈ ႁၼ်ထိုင်ဝႃႈ ပဵၼ်လွင်ႈလီႁူႉလႄႈ လီၾၢင်ႉဝႆႉယူႇၼႆၶႃႈဢေႃႈ။ ၸွမ်းၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈဝႃႈ ထၢၼ်ႇၶမ်းၼႆႉ ၶိုၼ်ႈမႃးယူႇတိၵ်းတိၵ်းၶႃႈ မၼ်းၸမ်ထိုင် 50,000 ယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 မိူဝ်ႈဝႃးၼႆႉၶႃႈၼႃႇ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈမီးငိုၼ်းသေ ၵႂႃႇသိုဝ်ႉ 1 ဝၢတ်ႇၼႆႉၼႃႇ ပီႈၼွင်ႉၶႃႈ ပဵၼ်ၵႂႃႇ 49,050 ဝၢတ်ႇယဝ်ႉ ၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမီးသေ ၵႂႃႇၶၢႆတႄႉၵေႃႈ 1 ဝၢတ်ႇၼႆႉ တေၶၢႆလႆႈယူႇ 47,284 ဝၢတ်ႇၼႆၶႃႈ။ ၶမ်းတႅင်ႈသမ်ႉ ပေႃးမီးငိုၼ်းႁေ ၵႂႃႇသိုဝ်ႉၼႆႉ 1 ဝၢတ်ႇၼႆႉ 48,250 ၶႃႈ။ ပေႃးဝႃႈမီးငိုၼ်း ပေႃးဝႃႈမီးၶမ်းသေ ၵႂႃႇၶၢႆသမ်ႉ တေၶၢႆလႆႈယူႇ 48,150 ၼႆၶႃႈ။ ဢၼ်ၼႆႉပဵၼ် ငဝ်းလၢႆးၶၼ်ၶမ်း မိူဝ်ႈဝၼ်းထီႉ 19 ၶၢဝ်းယၢမ်းႁူဝ်ၶမ်ႈ 4 မူင်းပၢႆၼႆၶႃႈ။ ႁေလႄႈ မီးၽူႈၸၢႆးၵေႃႉၼိုင်ႈၼႆၶႃႈၼေႃႈ ၶဝ်ၼႆႉၵေႃႈ ၶိုင်ၶႂ်ႈယွၼ်းၶိုၼ်းၶမ်း တီႈဢၼ်ယၢမ်ႈၽၢၵ်ႇယၢမ်ႈတွၼ်ႈဝႆႉတီႈၸူႉၵဝ်ႇ ဝႃႈၼႆၶႃႈ။ မိူဝ်ႈလဵဝ်ၼႆႉ ဢိင်ၼိူဝ်ၶၼ်ၶမ်းၵေႃႈ ၶိုၼ်ႈႁႅင်းၼႃႇယဝ်ႉၼႆသေလႄႈ မီးၽူႈၸၢႆးၵေႃႉၼိုင်ႈၼႆၶႃႈဝႃႈၼေႃႈ တေလႆႈဝႃႈပဵၼ် ၼၵ်ႉမူၺ်းထႆးၼၼ်ႉၶႃႈၼႃႇ ဢၼ်ၸိုဝ်ႈသဵင်ယႂ်ႇလိုဝ်းလင်ၼႆဢေႃႈ ၸိုဝ်ႈႁွင်ႉဝႃႈ ဝၼ်းၶွင် PK แสนชัยมวยไทยยิม ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းလဵၼ်ႈမူၺ်း ၼၵ်ႉမူၺ်းၸိုဝ်ႈသဵင်ယႂ်ႇၼႆၼေႃႈ။ ၶဝ်ၼႆႉၵေႃႈ လႆႈတႅမ်ႈတၢင်ႇၶႃႈၼေႃႈဝႃႈ ၶႂ်ႈယွၼ်းၶိုၼ်းၶမ်း တီႈဢၼ်ၽၢၵ်ႇဝႆႉ တွၼ်ႈဝႆႉပၼ် တီႈၸူႉၵဝ်ႇၼၼ်ႉၼႆဢေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ် ၶၼ်ၶမ်းၼႆႉ မၼ်းၵႃႈၼႃႇ မၼ်းၶိုၼ်ႈႁႅင်းၼႃႇယဝ်ႉ ဝႃႈၸိူင်ႉၼႆၶႃႈ။ ဝၢႆးသေတႅမ်ႈတၢင်ႇၵႂႃႇၸိူင်ႉၼႆယဝ်ႉ ဢမ်ႇၸႂ်ႈၶႃႈ ၵေႃႈမီးၵူၼ်းမႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈ။ မၢင်ၸိူဝ်းၵေႃႈဝႃႈ ပၼ်ၵႂႃႇယဝ်ႉၵေႃႈ ပၼ်ၵႂႃႇသေလႄႈ တေၶႂ်ႈယွၼ်းၶိုၼ်းႁဵတ်းသင်ၼႆၼၼ်ႉၼႃႇ။ မၢင်ၵေႃႉၵေႃႈဝႃႈ မိူၼ်ၸိူင်ႉၼင်ႇဝႃႈ ၽႄတၢင်းၵၼ်ယဝ်ႉၵေႃႈ ၽႄၶႃႈလႄႈ ယႃႇပေၵႂႃႇယွၼ်းၶိုၼ်းယဝ်ႉ ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈသမ်ႉဝႃႈ ၵိုင်ႇလီမႃးပၼ်ၶိုၼ်း ပိူၼ်ႈယွၼ်းၶိုၼ်းယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈဝႃႈ ယႃႇပေၵဝ်းၽၢတ်ႇၵၼ်ၵႂႃႇၵေႃႈ ၽၢတ်ႇၵၼ်ၵႂႃႇလူၺ်ႈတၢင်းတီႈလီလႄႈ ယႃႇပေယွၼ်းယဝ်ႉၼႆ မၢင်ၵေႃႉၵေႃႈဝႃႈ ႁဵတ်းၸိူင်ႉၼႆၼႆၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶေႃႈမုၼ်းဢၼ်ၼႆႉၶႃႈလႄႈ ဢိင်တီႈႁွင်ႈၵၢၼ်ၶၢဝ်ႇထႆးလႅတ်ႉ ဢွၵ်ႇဝႆႉၶႃႈ။ ဢၼ်ၼႆႉၵေႃႈ ပဵၼ်ပွတ်းတွၼ်ႈၼိုင်ႈၶႃႈၼေႃႈ ဢဝ်မႃးဢၢၼ်ႇပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းၽဝၸၢတ်ႈပၢၼ်ဢၼ်ပဵၼ်တႄႉၶႃႈၼေႃႈ ၵူၼ်းမၢင်ၸိူဝ်းၼႆႉၵေႃႈ ယင်းတူဝ်ထူပ်းၵေႃႈ တေၸၢင်ႈမီးၶႃႈၼႃႇ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ႁပ်ႉငိုၼ်းတီႈပိူၼ်ႈ ႁပ်ႉၶူဝ်းၶွင်ဢၼ်မီးၵႃႈၶၼ်တီႈပိူၼ်ႈလႄႈ ၸိူင်ႉၼႆၼေႃႈ။ ပေႃးဝႃႈၽိတ်းၵၼ်မႃးၼႆ ပိူၼ်ႈၵေႃႈၶိုၼ်းယွၼ်းၶိုၼ်း ပိူၼ်ႈၶိုၼ်းဢဝ်ၶိုၼ်းတင်းမူတ်း ႁဵတ်းၸိူင်ႉၼႆၵေႃႈမီး ၸွင်ႇမႅၼ်ႈၶႃႈ။ မီးၽရယၢမ်းတူဝ်ထူပ်းၽွင်ႈ ၶႂ်ႈလၢတ်ႈၼႄၸိူင်ႉႁိုဝ်ၸိူင်ႉႁိုဝ်ၽွင်ႈ ၶႂ်ႈပၼ်ၾၢင်ႉထိုင်ၵူၼ်းတင်းၼမ်ၸိူင်ႉႁိုဝ်ၽွင်ႈၼႆၵေႃႈ လၢတ်ႈမႃးလႆႈ ပေႃးဢမ်ႇၶႂ်ႈတႅမ်ႈၼႂ်းၶွမ်းမႅၼ်ႉ ပေႃးဝႃႈၼႂ်းၶွမ်းမႅၼ်ႉ ပိူၼ်ႈတေႁႃၼႃႇႁဵတ်းၼႆၵေႃႈ သူင်ႇၶေႃႈၵႂၢမ်းမႃးၸူးသၢႆမွၵ်ႇႁွမ်လႆႈၼႆၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ဝႃႈ မိူၼ်ၼင်ႇပေႃးဝႃႈပဵၼ်ၸူႉၵၼ်ၶႃႈၼေႃႈ ပဵၼ်ၵေႃႉႁၵ်ႉၵၼ်ၼႆ ပေႃးဝႃႈႁၵ်ႉပိူၼ်ႈတႄႉတႄႉတႄႉၵေႃႈ ဢဝ်ၶႃႈလႄႈၼေႃႈ ငိုၼ်းၶမ်းတီႈပိူၼ်ႈၼႆႉ ပိူၼ်ႈပၼ်ဝႃႈသင်ဝႃႈၸိူင်ႉၼႆ။ ၵူၺ်းၼႃႇဝႃႈ ပေႃးဝႃႈၸဝ်ႈၵဝ်ႇဢမ်ႇႁၵ်ႉတႄႉၼႆ ယႃႇပေဢဝ်ၶူဝ်းၶွင်ငိုၼ်းၶမ်းပိူၼ်ႈၶႃႈၼႃႇ။ ၵမ်းမႃး ပေႃးပိူၼ်ႈမႃးယွၼ်းၶိုၼ်း ဢမ်ႇမီးပၼ်ၼႆ မၼ်းတေယၢပ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းၾၢင်ႉထိုင်ပၼ်ၵၼ်ၼႆၶႃႈၼႃႇ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ ၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈ။ ၸွမ်းၼင်ႇဢၼ်ၼႆႉၵေႃႈ ႁဝ်းလႆႈထွမ်ႇၵႂႃႇယဝ်ႉ ပွတ်းဢွၼ်ႇတွၼ်ႈၼိုင်ႈ မိူဝ်ႈပူၼ်ႉမႃး 2-3 ဝၼ်းၼႆႉၶႃႈ။ မိူဝ်ႈလဵဝ်ၵေႃႈ တီႈႁူင်းႁဵၼ်းဢၼ်ဝႃႈၼၼ်ႉ ပိူၼ်ႈၵေႃႈၶဝ်ႈထတ်းယဝ်ႉၶႃႈၼႃႇ တီႈၽူးၵဵတ်ႉ ႁဵတ်းၸိူင်ႉၼႆဢေႃႈ။ ပိူၼ်ႈၶဝ်ႈထတ်းၼႆႉၼႆႉ ပိူၼ်ႈၵေႃႈသမ်ႉထတ်းပႃးၶူးၼႃႇ ၶူးၼႆႉမီးဝႆယူႇႁႃႉ လႆႈၶႂၢင်ႉယူႇႁႃႉ ႁဵတ်းၸိူင်ႉၼႆ မၼ်းၸွမ်းမႃးႁဵတ်းၼႆၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ႁူင်းႁဵၼ်းႁႅင်းၵၢၼ်ယၢၼ်မိူင်း တီႈၽူးၵဵတ်ႉၶႃႈ ထုၵ်ႇၺႃးၸဝ်ႈၼႃႈတီႈၶဝ် ၵူတ်ႇထတ်းႁႅဝ်ၵေႃႈ သင်ႇပိၵ်ႉဢိုတ်းဝႆႉယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 ၶႃႈၼေႃႈ လိူၼ်ထူၼ်ႈထီႉ 3 ပီ 2025 ၶႃႈ ၸဝ်ႈၼႃႈတီႈလၢႆပႃႈလၢႆၾၢႆႇ ဢၼ်မီးၸဝ်ႈၼႃႈတီႈၾၢႆႇၽွင်းငမ်း ပလိၵ်ႈၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၸိူဝ်းၼႆႉၶႃႈၼေႃႈ လၢႆပႃႈလၢႆၾၢႆႇ ႁူမ်ႈၵၼ်သေၵေႃႈ ၶဝ်ႈၵူတ်ႇထတ်းႁူင်းႁဵၼ်းလင်ၼိုင်ႈ ဢၼ်မီးၼႂ်းပွၵ်ႉတလၢတ်ႇယႂ်ႇ ၵၢင်ဝဵင်းၽူးၵဵတ်ႉ မိူင်းထႆးပွတ်းၸၢၼ်းၼႆဢေႃႈ။ ၸဝ်ႈၼႃႈတီႈၶဝ်လၢတ်ႈဝႃႈ မိူဝ်ႈၼၼ်ႉၼႆႉၵေႃႈ လႆႈၶၢဝ်ႇဝႃႈ ႁူင်းႁဵၼ်းၼၼ်ႉ မီးလုၵ်ႈဢွၼ်ႇၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၢၼ်ႇႁူဝ်ပၢၵ်ႇမၼ်း ၶဝ်ႈႁဵၼ်းဝႆႉလႄႈ ၸင်ႇလႆႈၶဝ်ႈၵူတ်ႇထတ်းၶႃႈ။ မိူဝ်ႈဝႃႈၵႂႃႇထိုင်ၼႆၶႃႈၼေႃႈ ၵေႃႈလႆႈႁၼ်ပၢႆႉႁူင်းႁဵၼ်းၶဝ်တႅမ်ႈဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ မၼ်းမီးၸွမ်းၵိုၵ်းမႃး မူလၼိထိ ၾွင်ႇတေးသျိၼ်း သရီႇၶျူမ်းၽပၢၼ်ႇၼႆၶႃႈ။ ပဵၼ်ႁူင်းႁဵၼ်းၶိုၵ်ႉၶႅမ်ႉၶႃႈ မီးႁူဝ်ႉဢုတ်ႇ မီးသၢမ်ၸၼ်ႉ ၸၼ်ႉတႂ်ႈမီးႁွင်ႈလုမ်း ႁွင်ႈႁပ်ႉၶႅၵ်ႇ ႁွင်ႈမိုဝ်ႉ လႄႈ ႁွင်ႈတၢင်းၵိၼ် ႁွင်ႈဢႃႁၢၼ်ၼၼ်ႉၶႃႈၼေႃႈ။ ပႃႈၼိူဝ်သွင်ၸၼ်ႉၼႆႉ မီးႁွင်ႈႁဵၼ်း 14 ႁွင်ႈ မီးပႃးႁူင်းလူလိၵ်ႈၶႃႈ မီးႁွင်ႈဢႄးၶႃႈၼေႃႈ ဢႄးၵွၼ်း လုၵ်ႈႁဵၼ်းဢႃႇယု 5 ၶူပ်ႇထိုင် 17 ပီၶႃႈၼေႃႈ မီးယူႇမွၵ်ႈ 300 ပၢႆ ၵမ်ႈၼမ်ပဵၼ်လုၵ်ႈလၢၼ်ႁႅင်းၵၢၼ်ယၢၼ်မိူင်း ဢၼ်မႃးႁဵတ်းၵၢၼ်တီႈၼႂ်းဝဵင်းၽူးၵဵတ်ႉ မီးၶူးသွၼ်ၵူၼ်းတၢင်ႇမိူင်းသၢမ်ၵေႃႉ ၵူၼ်းဝၢင်းႁူမ်ႈတုမ်မျၢၼ်ႇမႃႇပႅတ်ႇၵေႃႉ သွၼ်ပၼ်ၽႃႇသႃႇဢင်းၵိတ်ႉ ထႆး လႄႈ မၢၼ်ႈ ၸိူဝ်းၼႆႉၶႃႈ။ ၽူႈမီးပုၼ်ႈၽွၼ်းမူႇလၼိထိၶဝ်ၼႆႉၵေႃႈ လၢတ်ႈဝႃႈ ယိူင်းဢၢၼ်းတႃႇတေပူၵ်းပွင် ၽဝၵူၼ်းမိူင်းၽူးၵဵတ်ႉသေၵေႃႈ ၸင်ႇလႆႈၵေႃႇတင်ႈမုၵ်ႉၸုမ်းၼႆႉ။ ၼႂ်းၵူၼ်းမိူင်းၽူးၵဵတ်ႉၼႆႉၶႃႈ ႁႅင်းၵၢၼ်ယၢၼ်မိူင်းၵေႃႈ ၶူၼ်ၶဝ်ယူႇၸွမ်းၵၼ် လုၵ်ႈလၢၼ်ၶဝ်ဢမ်ႇမီးတိုဝ်ႉတၢင်း လႆႈႁဵၼ်းလိၵ်ႈႁဵၼ်းလၢႆးလႄႈ ၸင်ႇလႆႈဢဝ်တိုဝ်ႉတၢင်း ၵမ်ႉထႅမ်ၸဝ်ႈတႃႇၼၼွၵ်ႈမိူင်းသေၵေႃႈ ပိုတ်ႇသွၼ်ပၼ်ပႃးလိၵ်ႈလၢႆး မိူဝ်ႈတႄႇမၼ်းတႄႉၵေႃႈ သွၼ်ပၼ်လၢႆလၢႆ လဵင်ႉၽၢၵ်ႇၶဝ်ႈဝၼ်း ဝၢႆးၼႆႉ လုၵ်ႈႁဵၼ်းၵေႃႈၼမ်မႃး ငိုၼ်းၵမ်ႉထႅမ်ၵေႃႈ ဢမ်ႇပေႃးလႄႈၼႆ လႆႈဢုပ်ႇၵုမ်ၵၼ်တင်းပေႃႈမႄႈလုၵ်ႈႁဵၼ်းၶဝ်သေၵေႃႈ ၵဵပ်းငိုၼ်းလုၵ်ႈဢွၼ်ႇၼိုင်ႈၵေႃႉလႂ်ၼႆႉ 500 ထိုင် 1000 ဝၢတ်ႇတေႃႇလိူၼ်ၶႃႈ။ ၸိူဝ်းဢမ်ႇမီးငိုၼ်းလႃးလႃးၵေႃႈ သွၼ်ပၼ်လၢႆလၢႆႁႄႉၼႆဢေႃႈ။ ၵူၺ်းၵႃႈ ႁူင်းႁဵၼ်းဢမ်ႇမီးဝႂ်ဢၶႂၢင်ႉပိုတ်ႇၽုၺ်ႇၶႃႈ။ ၸဝ်ႈၼႃႈတီႈၶဝ်လၢတ်ႈဝႃႈ မူႇလၼိထိတႄႉၵေႃႈ ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈဝႃႈၼႆသေတႃႉ ႁူင်းႁဵၼ်းဢမ်ႇထုၵ်ႇမႅၼ်ႈၸွမ်းၼင်ႇမၢႆမီႈ ဢမ်ႇလႆႈယူႇပႃႈတႂ်ႈႁွင်ႈၵၢၼ်ပၢႆးပိင်ႇၺႃႇမိူင်းထႆး။ ၵွပ်ႈပိူဝ်ႈၸိူင်ႉၼႆလႄႈ ႁႂ်ႈဢိုတ်းႁူင်းႁဵၼ်းဝႆႉသေလူးၵွၼ်ႇၶႃႈ။ ၼႂ်းၵႄႈၼႆႉၼႆ တေလႆႈတၢင်ႇယွၼ်းဝႂ်ဢၼုၺၢတ်ႈႁဵၼ်းၸွမ်းၼင်ႇပၵ်းပိူင်မၢႆမီႈၶႃႈၼေႃႈ ပၢႆးပိင်ႇၺႃႇမိူင်းထႆး မိူဝ်ႈလႂ်လႄႈ လႆႈၶႂၢင်ႉတီႈလူင်ပွင်ၸိုင်ႈယဝ်ႉ ၸင်ႇတေၽုၺ်ႇၶိုၼ်းဝႃႈၼႆ။ တၢင်းၾၢႆႇသိုဝ်ႇၶၢဝ်ႇထႆးရတ်ႉၵေႃႈ တႅမ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ တၢင်းၾၢႆႇၽွင်းငမ်းၽူးၵဵတ်ႉၶဝ်ၼႆႉၵေႃႈ ႁဵတ်းပၢင်သပ်းၸႅင်ႈၵႂႃႇ ၼႂ်းဝၼ်းထီႉ 17 ယၢမ်းႁူဝ်ၶမ်ႈ တႃႇတေၵူတ်ႇထတ်းထႅင်ႈ လၢႆးႁူဝ်ယွႆႈလွင်ႈႁူင်းႁဵၼ်းၼၼ်ႉ လႆႈပၼ်ပုၼ်ႈၽွၼ်းထိုင်ၾၢႆႇပၢႆးပိင်ႇၺႃႇၸႄႈတွၼ်းၼႆၶႃႈ။ သင်ဝႃႈဢမ်ႇလႆႈၶႂၢင်ႉသေ ပိုတ်ႇႁူင်းႁဵၼ်း ပေႃးဝႃႈၼႆၸိုင် မီးတၢင်းၽိတ်း ၸၢင်ႈၺႃးတၢမ်ႇတူၵ်းၶွၵ်ႈ 1 ပီ ဢမ်ႇၼၼ်ၵေႃႈ တၢမ်ႇငိုၼ်းဢမ်ႇပူၼ်ႉ 20,000 ဝၢတ်ႇ။ ၶူးသွၼ်ၸိူဝ်းပဵၼ်ၵူၼ်းမိူင်းဢမေႇရိၵၢၼ်ႇ ဢၢႆႇယႃႇလႅၼ်ႇ လႄႈ ႁွင်ႇၵွင်ႇၶဝ်သၢမ်ၵေႃႉၼၼ်ႉ ယွၼ်ႉပိူဝ်ႈဝႃႈ ဢမ်ႇလႆႈငိုၼ်းလိူၼ် ဢမ်ႇလႆႈငိုၼ်းလိူၼ်ၶႃႈၼေႃႈ ဢဝ်ၼမ်ႉၸႂ်ၸွႆႈလႄႈ ဢမ်ႇလူဝ်ႇမီးဝႂ်ႁႅင်းၵၢၼ်ၼႆၶႃႈ။ ၶူးသွၼ်ၵျႃႇမၼ်ႇၼိုင်ႈၵေႃႉ ယိပ်းဝႂ်ၽိုၼ်ႉတီႈသုင်ၼိုင်ႈၵေႃႉ မၢၼ်ႈပႅတ်ႇၵေႃႉတႄႉၵေႃႈ မီးဝႂ်ႁႅင်းၵၢၼ်။ ၸဝ်ႈၼႃႈတီႈၶဝ်လႆႈယွၼ်းပႃးဝႂ်ၵပ်းတူဝ်ပေႃႈမႄႈလုၵ်ႈႁဵၼ်း 300 ပၢႆ တႃႇတေလႆႈၵူတ်ႇထတ်းၸွမ်းၼင်ႇပၵ်းပိူင်မၢႆမီႈၵူၼ်းၶဝ်ႈမိူင်းလႄႈ မၢႆမီႈႁႅင်းၵၢၼ်ဝႃႈၼႆ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင် ဢၼ်တႅမ်ႈဝႆႉတၢင်းၾၢႆႇတႆးၼႆႉၶႃႈၼေႃႈ။ ဢၼ်ၶၢဝ်ႇငၢဝ်းဢၼ်ၼႆႉၶႃႈၼေႃႈ တွၼ်ႈတႃႇပီႈၼွင်ႉၶႃႈ တီႈထွမ်ႇၶၢဝ်ႇငၢဝ်း တိတ်းတၢမ်းၶႃႈ ႁႂ်ႈထွမ်ႇတႃႇသေလႄႈ တေႁူႉငိုၼ်ႈငဝ်းမၼ်းလီၶႃႈၼႃႇ။ မိူဝ်ႈတႄႇတႄႇမၼ်းၼႆႉ မၼ်းၼႆႉၵေႃႈ မီးၵူၼ်းၵႂႃႇလႄႇၵႂႃႇဢႅဝ်ႇၵႂႃႇထိုင်ၼႆၵေႃႈ ပိူၼ်ႈၵေႃႈၵႂႃႇထၢႆႇ တီႈၼႆႈတႄႉၵေႃႈ ပဵၼ်ပိုၼ်ႉတီႈဢၼ်ပီႈၼွင်ႉႁႅင်းၵၢၼ်ယူႇသဝ်းၼမ်ၶႃႈဢေႃႈ ယူႇၵိၼ်ၵၼ်ၸိူင်ႉၼႆၸိူင်ႉၼႆၶႃႈ။ ၽႅဝ်ၵေႃႈမီးႁူင်းႁဵၼ်း သင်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 ဢေႃႈ ႁဵတ်းၼႆ ပိူၼ်ႈၵေႃႈတၢင်ႇ ၽိူဝ်ႇဝႃႈတၢင်ႇၵႂႃႇၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်ၼၼ်ႉၼႃႇၼေႃႈ။ ႁဵတ်းသင်လႄႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ မႃးယူႇၵၼ်လႆႈၼမ် ပေႃးတၢၼ်ႇၼႆႉ မႃးယူႇၵၼ်ၸိူင်ႉၼႆလႄႈ ၸိူင်ႉႁိုဝ် ႁူင်းႁဵၼ်းၼႆႉ ပိုတ်ႇလႆႈၸိူင်ႉႁိုဝ် သင်သင် ႁဵတ်းၼႆၼၼ်ႉၶႃႈၼႃႇ။ ဝၢႆးၼၼ်ႉၵေႃႈ ၶၢဝ်ႇငၢဝ်းလိုဝ်းလင်ၵေႃႈ ၸဝ်ႈၼႃႈတီႈၶဝ် ပိူၼ်ႈၵေႃႈလူင်းပိုၼ်ႉတီႈႁႅဝ်လႄႈ ၵူတ်ႇထတ်းႁႂ်ႈၼႆၶႃႈၼႃႇ။ ၶၢဝ်ႇငၢဝ်းႁူဝ်ၼႆႉ ႁဝ်းၶႃႈလႆႈတွၼ်ႈသွၼ်တင်းၼမ်ၶႃႈ။ ထီႉၼိုင်ႈၼႆႉၼႆ ပေႃးဝႃႈပီႈၼွင်ႉၶႃႈ တေႁဵတ်းလၢႆးၵၢၼ် တေႁဵတ်းႁၢင်ႈဢၼ်ဝႃႈၼႆႉ ႁဝ်းလူဝ်ႇလႆႈႁဵၼ်းႁူႉလီလီသေၵွၼ်ႇၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ မၼ်းဢမ်ႇၸၢင်ႈလၢတ်ႈလႄႈ ဢမ်ႇၸၢင်ႈပိုၼ်ၽႄႈတင်းမူတ်း ဢၼ်ၸိူဝ်းၼႆႉၵေႃႈ လီႁူႉပႃးၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈ တွၼ်ႈတႃႇၵူၼ်းၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်းၼႆႉ ဢၼ်ၼႆႉၵေႃႈလႆႈသတိၶႃႈၼႃႇ ဝႃႈဢၼ်လႂ်ၸဝ်ႈၵဝ်ႇႁဵတ်းလႆႈ ဢၼ်လႂ်ႁဵတ်းဢမ်ႇလႆႈၼႆၶႃႈၼေႃႈ။ မၼ်းၸင်ႇဝႃႈပဵၼ်ၶူးသွၼ် ပေႃးဝႃႈလႆႈငိုၼ်းၼႆၼႆႉ မၼ်းၽိတ်းဝႆႉပၵ်းပိူင်ၸိူင်ႉၼႆၶႃႈၼႃႇ ဢမ်ႇသင်ထုၵ်ႇၸၢင်ႈၺႃးဢဝ်တၢင်းၽိတ်း ဢၼ်ၼႆႉၵေႃႈ ႁႂ်ႈလႆႈသတိၵၼ်ၼႆၶႃႈၼေႃႈ။ ဢၼ်တီႈမႃးလၢတ်ႈၸိူင်ႉၼႆတႄႉၵေႃႈ မႆႈၸႂ်ၶႃႈၼေႃႈ မႆႈၸႂ်ထိုင်ပီႈၼွင်ႉႁဝ်းၶႃႈၼႆၶႃႈ။ ဢဝ်ၵႆႇၽေးၵေႃႈ ႁႂ်ႈၸၢင်ႈလႆႈဝႄႈၽေးဝႆႉၵွၼ်ႇ ယႃႇပေလိုမ်းဝႃႈ ဝတ်းဝႂ်ႁႅင်းၵၢၼ်ၼႆႉ ဢၼ်ပိူၼ်ႈပၼ်သုၼ်ႇႁဵတ်းပဵၼ်တၢင်းၵၢၼ်ၼႆႉ ပဵၼ် ဢီႈသင်ၵေႃႈ ၵၢၼ်ၵေႃႇသၢင်ႈၼေႃႈ ၵၢၼ်ၵေႃႇသၢင်ႈႁေ ၵၢၼ်တမ်ႇယႃႈ ၵၢၼ်သူၼ် ၵၢၼ်ပုၵ်ႇသွမ်ႈ ယဝ်ႉၵေႃႈ ၵၢၼ်မႄႈဝၢၼ်ႈ ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ တၢင်ႇမဵဝ်းၼႆႉ ဢမ်ႇမီးသုၼ်ႇၼႆၶႃႈ။ ဢၼ်ၼႆႉၵေႃႈ မႆႈၸႂ်ထိုင်ပီႈၼွင်ႉႁဝ်းၶႃႈလႄႈ မႃးလၢတ်ႈပၼ်ၾၢင်ႉ ၸိူင်ႉၼႆၵူၺ်းၼႆၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။